သူႇသႃႇၵူၼ်ႇ။ เกิดเป็นคนไทย เติบโตบนผืนแผ่นดินไทย จงภูมิใจในความเป็นไทย ชาติไทยเรานั้น นับเป็นชาติที่มีความเป็นมาเก่าแก่ยาวนาน เรามีภาษา วัฒนธรรม และมีสิ่งต่างๆ ที่เป็นเอกลักษณ์ ให้เราได้ภาคภูมิใจในความเป็นคนไทย เราควรเห็นคุณค่า และมีความรักชาติ หวงแหนแผ่นดิน อันเป็นมรดกของบรรพชน ร่วมภาคภูมิใจในความเป็นไทย โดยสำนักประชาสัมพันธ์เขต 3 กรมประชาสัมพันธ์ พระบารมียิ่งใหญ่ มิ่งขวัญของปวงชาวไทย พระทรงเป็นร่มโพธิ์ร่มไทร จอมทัพไทยผู้งามสง่า แผ่นดินร่มเย็น เป็นปึกแผ่นด้วยพระเมตตา ดุจดังแสงทองจากฟากฟ้า สู่พสุธาให้ไพร่ฟ้าสุขใจ สดุดีก้องฟ้า พระราชาและจอมราชัน ทรงเปี่ยมพระปรีชาชาญ สมดังขัตติยะไทย ปวงพสกนิกร ถวายพระพรเทิดไท้ ในหลวงของคนไทย องค์พระวชิรเกล้าเจ้าอยู่หัว พระบารมียิ่งใหญ่ ปกครองผองไทยโดยธรรม ทรงสร้างไว้ให้ไทยน้อมนำ เพียรร่วมทำสร้างจิตอาสา ถิ่นแดนใกล้ไกล ทรงเป็นห่วงสุขทุกประชา หล่อรวมหัวใจและชีวา แด่พระราชาขอภักดีสืบไป สดุดีก้องฟ้า พระราชาและจอมราชัน ทรงเปี่ยมพระปรีชาชาญ สมดังขัตติยะไทย ปวงพสกนิกร ถวายพระพรเทิดไท้ ในหลวงของคนไทย องค์พระวชิรเกล้าเจ้าอยู่หัว สดุดีก้องฟ้า พระราชาและจอมราชัน ทรงเปี่ยมพระปรีชาชาญ สมดังขัตติยะไทย ปวงพสกนิกร ถวายพระพรเทิดไท้ ในหลวงของคนไทย องค์พระวชิรเกล้าเจ้าอยู่หัว สดุดีก้องฟ้า พระราชาและจอมราชัน ทรงเปี่ยมพระปรีชาชาญ สมดังขัตติยะไทย ปวงพสกนิกร ถวายพระพรเทิดไท้ ในหลวงของคนไทย องค์พระวชิรเกล้าเจ้าอยู่หัว เนื่องในโอกาสพระราชพิธีมหามงคลเฉลิมพระชนมพรรษา 6 รอบ 28 กรกฎาคม 2567 รัฐบาลขอเชิญชวนหน่วยงานภาครัฐ ภาคเอกชน และประชาชน ร่วมแสดงความจงรักภักดี และสำนึกในพระมหากรุณาธิคุณ ด้วยการจัดตั้งโต๊ะหมู่ประดิษฐานพระบรมฉายาลักษณ์ พระบาทสมเด็จพระเจ้าอยู่หัว พร้อมเครื่องราชสักการะ ประดับธงชาติไทย ธงตราสัญลักษณ์ และประดับผ้าระบายสีเหลืองร่วมกับผ้าระบายสีขาว ตามอาคารสถานที่ของหน่วยงานและบ้านเรือน พร้อมทั้งจัดกิจกรรมจิตอาสา บำเพ็ญสาธารณประโยชน์ เพื่อสืบสานพระราชปณิธาน และบำเพ็ญสาธารณกุศลถวายเป็นพระราชกุศลตลอดปี 2567 ဢၼ်မႂ်းလုၵ်ႉၸုၵ်းလႆႈ ဝၢႆးသေမႂ်းလူမ်ႉၵႂႃႇ ပွၵ်ႈၵမ်းလိုၼ်းၼၼ်ႉ ပဵၼ်လွင်ႈဢွင်ႇပေႉယဝ်ႉ။ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈငိၼ်းထွမ်ႇသဵင်တႆးတင်းသဵင်ႈ ၵူႈၵေႃႉၵူႈၵူၼ်းၶႃႈ။ ထူပ်းၵၼ်ၼႂ်းတွၼ်ႈၵၢၼ်ၽႃႇသႃႇၵႂၢမ်းတႆး တီႈႁွင်ႈပွႆႇသဵင် สวท. ၵဵင်းမႂ်ႇ AM 1476 ၵီႇလူဝ်ႇႁၢတ်ႉၶႃႈ။ ႁူမ်ၸူမ်းႁပ်ႉတွၼ်ႈပီႈၼွင်ႉၶဝ် မႃးၶဝ်ႈထွမ်ႇၼႂ်းတွၼ်ႈၵၢၼ်ၽႃႇသႃႇၵႂၢမ်းတႆး တီႈႁွင်ႈပွႆႇသဵင် สวท. ၵဵင်းမႂ်ႇ။ ႁူပ်ႉထူပ်းၸွမ်းၶႃႈ မူဝ်ၶၢဝ်ၼူၼ်း သုၽႃႇဝၼ်း ၶျိူဝ်းသႃႇရဝိၼ်း ပဵၼ်ဢူၺ်းၵေႃႉဢူၺ်းသႄႈ ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ်ၶႃႈဢေႃႈ။ တွၼ်ႈတႃႇၼႂ်းဝၼ်းမိူဝ်ႈၼႆႉ ထိုင်မႃးၼႂ်းဝၼ်းသုၵ်း ထီႉ 26 လိူၼ် 7 ပီၶရိတ်ႉ 2024 ပီပုတ်ႉထ 2567 ပီတႆး 2118 ပီၵေႃးၸႃႇ 1388 ၶု ထိုင်မႃး ဝၼ်းဢၼ်ၼေႃႈၶႃႈ ႁူပ်ႉထူပ်းၸွမ်းပေႃႈမႄႈပီႈပီႈၼွင်ႉၼွင်ႉၶဝ် ၸိူင်ႉၼင်ႇၼႆၶႃႈၼေႃႈ ပီႈၼွင်ႉၶဝ်ၶႃႈ။ ၵေႃႈယူႇပဵၼ်ဢူၺ်းၵေႃႉဢူၺ်းသႄႈၸွမ်းၵၼ် ၼႂ်းတွၼ်ႈၵၢၼ်ႁဝ်းၶႃႈတီႈၼႆႈ ႁူပ်ႉထူပ်းၸွမ်းၵၼ်သေဢမ်ႇၵႃး ဢဝ်မႃးတင်းၽဵင်းၵႂၢမ်းဝၢၼ်ႁူထုၵ်ႇၸႂ် ၽၢၵ်ႇတွၼ်ႈၸူးထိုင် ပေႃႈမႄႈပီႈၼွင်ႉၶဝ် ႁႂ်ႈလႆႈငိၼ်းထွမ်ႇၸွမ်းၵၼ်ယူႇ ဢမ်ႇႁၢင်ႉၶႃႈ ပေႃႈမႄႈပီႈပီႈၼွင်ႉၼွင်ႉၶဝ်ၶႃႈ။ ယွၼ်ႉပိူဝ်ႈၼၼ်လႄႈ သင်ဝႃႈပီႈၼွင်ႉႁဝ်းၶဝ် လႆႈငိၼ်းထွမ်ႇ ယၢမ်းၽွင်းတေႃႈလဵဝ် ဢမ်ႇဝႃႈတေထွမ်ႇတၢင်းရေႇတီႇယူဝ်ႇ ဢွမ်ႈလူမ်း ဢမ်ႇဝႃႈတေထွမ်ႇတၢင်းဢွၼ်ႇလၢႆးၼႆၵေႃႈ ႁူမ်ၸူမ်းႁပ်ႉတွၼ်ႈၵူႈၵေႃႉၵူႈၵူၼ်းၶႃႈ။ ယႃႇလိုမ်းၵူတ်းလၢႆႉၵူတ်းသျႄး ၼႂ်းတွၼ်ႈၵၢၼ်ႁဝ်းၶႃႈ ၼႆၶႃႈၼေႃႈ ပီႈၼွင်ႉႁဝ်းၶဝ်ၶႃႈ။ ႁူပ်ႉထူပ်းၸွမ်းၶႃႈ မူဝ်ၶၢဝ်ၼူၼ်း သုၽႃႇဝၼ်း ၶျိူဝ်းသႃႇရဝိၼ်း ပဵၼ်ဢူၺ်းၵေႃႉၵၼ် ၼႂ်းတွၼ်ႈၵၢၼ်ႁဝ်းၶႃႈ ၶၢဝ်းယၢမ်း 10 မူင်း တေႃႇထိုင် 11 မူင်း ၸွမ်းၵၼ် တီႈၼႆႈ တေႃႇပေႃးယဝ်ႉသုတ်းၼႆၼၼ်ႉၶႃႈဢေႃႈ။ သင်ဝႃႈပီႈၼွင်ႉၶဝ် ၶဝ်ႈမႃးထွမ်ႇလႄႈ မႃးတူၺ်းယဝ်ႉၼႆၵေႃႈ ယႃႇလိုမ်းၶႃႈၼေႃႈ ႁဝ်းၶႃႈပၼ်ႁႅင်းၸႂ်ၵၼ်လႆႈၼႆၶႃႈ ဢုပ်ႇဢူဝ်းတွင်ႈတၵ်ႉၸွမ်းၵၼ်လႆႈ တေႁူမ်ၸူမ်းႁပ်ႉတွၼ်ႈ ၵူႈၵေႃႉၵူႈၵူၼ်း တင်းမူတ်းတင်းသဵင်ႈယူႇၼႆၶႃႈ ပီႈၼွင်ႉႁဝ်းၶဝ်ၶႃႈ။ ယွၼ်ႉပိူဝ်ႈၼၼ်လႄႈ သင်ဝႃႈပီႈၼွင်ႉၶဝ် မီးလွင်ႈတၢင်းၶွင်ႉၶမ်ၸႂ် ၶႂ်ႈဢုပ်ႇ ၶႂ်ႈတွင်ႈ ၶႂ်ႈထၢမ်ၼႆၵေႃႈ ဢုပ်ႇဢူဝ်းတွင်ႈတၵ်ႉၸွမ်းႁဝ်းၶႃႈလႆႈ ၵေႃႈတေပဵၼ်ဢၼ်ယိၼ်းလီယိၼ်းၸူမ်းတႄႉတႄႉဝႃႈဝႃႈၼႆၼၼ်ႉၶႃႈ။ ဢွၼ်တၢင်းႁဝ်းၶႃႈမႃးႁူပ်ႉထူပ်းၸွမ်းၵၼ်ၼၼ်ႉ ႁဝ်းၶႃႈၵေႃႈမႃးတူၺ်းၶၢဝ်ႇငၢဝ်းၾိင်ႈၾႃႉရႃႇသီႇၵၼ်ဢိတ်းဢွၼ်ႇၼိုင်ႈၶႃႈ။ ၼႂ်းဝၼ်းထီႉ 26 မိူဝ်ႈၼႆႉ တေႃႇထိုင်မိူဝ်ႈၽုၵ်ႈၶႃႈၼေႃႈ ၾူၼ်တေၸၢင်ႈတူၵ်းလူင်းမႃးႁူဝ်ပၢၵ်ႇမၼ်း 60 ၼႂ်းပိုၼ်ႉတီႈ တေတူၵ်းၼမ်တၢင်းမႄႈႁွင်ႈသွၼ် ၵဵင်းမႂ်ႇ မိူင်းတၢၵ်ႇ ၽိတ်ႉသၼုလူၵ်ႈ ၽဵတ်ႉၶျပူၼ်း။ လူမ်းၵတ်းလူမ်းယဵၼ်တေမီးတီႈ 24 ထိုင် 26 ဢူင်းသႃႇသႄႇလ်သီႇယတ်ႉၶႃႈ။ ဝၢႆးဝၼ်းတေမီး 30 ထိုင် 34 ၼႆၶႃႈဢေႃႈ။ ၶၢဝ်းတၢင်း 7 ဝၼ်းတၢင်းၼႃႈၼၼ်ႉ ၾူၼ်တေတူၵ်းၼမ် 60 ထိုင် 80 ၶႃႈ။ ၵွပ်ႈပိူဝ်ႈၼၼ် လၢႆလၢႆပိုၼ်ႉတီႈ တေတင်းမီးၼမ်ႉဢိူဝ်ႇ ၼမ်ႉထူမ်ႈ ၼမ်ႉၼွင်းၵၼ်လႆႈ ပီႈၼွင်ႉၶဝ်ၵေႃႈ ထုၵ်ႇလီလႆႈ လူလွမ်တူၺ်းထိုင်လႄႈ ဝႆႉၾၢင်ႉၵၼ်ၼႆၶႃႈ။ ၵူဝ်ၸၢင်ႈႁူပ်ႉထူပ်းၺႃးၽေး ၼမ်ႉထူမ်ႈ ၼမ်ႉၼွင်းၵၼ်ၼႆၼၼ်ႉၶႃႈဢေႃႈ။ ၽၢၵ်ႇဝႆႉပၼ်ပေႃႈမႄႈပီႈၼွင်ႉၶဝ် ၵူႈဝၼ်းဝၼ်း ၸိူင်ႉၼင်ႇၼႆယဝ်ႉၶႃႈၼႃႈ။ ယဝ်ႉၵေႃႈ ယၢမ်းၽွင်းတေႃႈလဵဝ်ၼၼ်ႉၼႆၶႃႈ ပီႈၼွင်ႉၶဝ်ၶႃႈ ပိူၼ်ႈၵေႃႈ ဢွင်ႈတီႈၵူႈတီႈၵူႈတၢင်းၼႆၵေႃႈ တေႁၢင်ႈႁႅၼ်းၵၼ်ဝႆႉ တွၼ်ႈတႃႇ ယုၵ်ႉၵုင်ႇယေႃးမုၼ် ၸဝ်ႈမုၼ်ယႂ်ႇၶုၼ်ႁေႃၶမ်း ၼႂ်းတူၼ်ထီႉ 10 ႁဝ်းၶႃႈၼႆၶႃႈ တေၶွပ်ႈၶူပ်ႇၼႆၶႃႈ။ ႁူၵ်းရွပ်ႈၼႆၶႃႈ။ ဝၼ်းထီႉ 28 လိူၼ် 7 2567 ၼႆႉၼႆၶႃႈၼေႃႈ။ ဢွင်ႈတီႈ လၢႆလၢႆတီႈ ႁဝ်းၶႃႈၵေႃႈ တေလူင်းႁဵတ်းၸိတ်ႉဢႃႇသႃႇ ႁဵတ်းလွင်ႈတၢင်းလီၼႆၶႃႈ။ ယိူင်းၸူးထိုင် ၸဝ်ႈမုၼ်ယႂ်ႇ ၶုၼ်ႁေႃၶမ်းၼႆၼၼ်ႉၶႃႈ။ ယဝ်ႉၵေႃႈ ၼႂ်းၸိုဝ်ႈၶွင်ၵူၼ်းႁဵတ်းၵၢၼ်ၶႃႈၶုၼ်မိူင်း ၸဵမ်ၸိူဝ်းၼႆႉၼႆၵေႃႈ တေလႆႈပၼ်ၶေႃႈမၼ်ႈၵႅၼ်ႇဝႃႈ တေႁဵတ်းၵၢၼ်လီၼႃႇ ႁပ်ႉပုၼ်ႈၽွၼ်းလီ ႁဵတ်းၵၢၼ်လီတေႃႇ ဝၼ်းတႃႇမိူဝ်းၼႃႈၵႂႃႇထႅင်ႈ ၸဵမ်ၸိူင်ႉၼင်ႇၼႆၶႃႈ။ မီးလၢႆလွင်ႈလၢႆဢၼ်ၶႃႈ။ ဢေႃႈ မၼ်းတေပဵၼ်လွင်ႈလႅၼ်ႈၼႆၶႃႈ ၽိူဝ်ႇၵၢၼ်ၵုသူၼ်ၼႆၶႃႈၼေႃႈ။ ယဝ်ႉၵေႃႈ လွင်ႈႁဵတ်းၵၢၼ်တၢင်းလီၼႆၶႃႈ ၽဵဝ်ႈၽဵဝ်ႈပတ်းပတ်း လွင်ႈမူတ်းသႂ် ၸဵမ်ၸိူဝ်းၼႆႉ ဢွင်ႈတီႈလၢႆလၢႆတီႈၼႆၼၼ်ႉၶႃႈၼေႃႈ။ ၼႆႉၵေႃႈပဵၼ်ထႅင်ႈၼိုင်ႈလွင်ႈ တီႈႁဝ်းၶႃႈၶတ်းၸႂ်ဢဝ်မႃးၽၢၵ်ႇတွၼ်ႈ ၸူးထိုင်ပေႃႈမႄႈပီႈၼွင်ႉၶဝ် ဢၼ်ၸမ်တေထိုင်လႄႈ ယိူင်းၸူးထိုင် ၸဝ်ႈမုၼ်ယႂ်ႇ ၶုၼ်ႁေႃၶမ်း ၼႂ်းတွၼ်ႈထီႉ 10 ၼႆႉ ၼႂ်းဝၼ်းထီႉ 28 ဢၼ်ၸမ်တေထိုင်ၼႆႉ။ ဢီႈမူႇၶဝ် ဝၼ်းထီႉ 28 ၵၢင်ၼႂ်ၸဝ်ႉၸဝ်ႉ တေလႆႈၵႂႃႇ လွင်းသွမ်းတၵ်ႉပၢတ်ႇၼႆၶႃႈၼေႃႈ၊ လွင်းသွမ်းၼႆၶႃႈၼေႃႈ၊ ႁဵတ်းၵၢၼ်တၢင်းလီၵုသူဝ်ႇၼႆၶႃႈၼႃႇ တဵမ်ၸဝ်ႉၶႃႈ ဝၼ်းထီႉ 28 ၼၼ်ႉ။ ဝၼ်းထီႉ 27 28 29 တေပဵၼ်ဝၼ်းလိုဝ်ႈၼႆၶႃႈ တၢင်းလိူၼ်ၼႆႉ။ 27 ပဵၼ်ဝၼ်းသဝ် 28 ဝၼ်းဢႃးတိတ်ႉ 29 ပဵၼ်ဝၼ်းၸၼ် ၶျူတ်ႉ ပိူၼ်ႈၽိူမ်ႉတိူဝ်းပၼ်ဝၼ်းလိုဝ်ႈၵၢၼ်ထႅင်ႈဝၼ်းၼိုင်ႈ ၵေႃႈတေပဵၼ် 27 28 29။ ဢၼ်ႁဵတ်းၵၢၼ်လုမ်းပလိၵ်ႈ ဢၼ်ႁဵတ်းၵၢၼ်ၶႃႈၶုၼ်မိူင်း ဢၼ်ပဵၼ်လုမ်းႁၢပ်ႇၵၢၼ်ၶုၼ် ၸိူဝ်းၼႆႉ ပိူၼ်ႈတေၵိုတ်းလိုဝ်ႈၵိုတ်းယင်ႉ ဢိၵ်ႇပႃးတင်းႁူင်းႁဵၼ်း ၸဵမ်ၸိူဝ်းၼႆႉ ပီႈၼွင်ႉၶဝ်ၵေႃႈ တေလႆႈ လုၵ်ႈလုၵ်ႈလၢၼ်လၢၼ်ၵေႃႈ တေလႆႈလိုဝ်ႈႁိူဝ်ႉ ၶၢဝ်းတၢင်း 3 ဝၼ်းၼႆႉ ၸွမ်းၵၼ်။ ၵူၼ်းႁဵတ်းၵၢၼ် မိူၼ်ၼင်ႇၼႆ မူႇၶဝ်ၼုၼ်ႉၶဝ်ၵေႃႈလိုဝ်ႈ ၵူၺ်းၵႃႈ မူႇၶဝ်ၼုၼ်ႉဢမ်ႇလႆႈလိုဝ်ႈၼႃႇ ယွၼ်ႉပိူဝ်ႈဝႃႈ လူဝ်ႇမႃးႁဵတ်းၵၢၼ်ၶႃႈ ပီႈၼွင်ႉၶဝ် ပဵၼ်ၶဝ်ႈဝဵၼ်းတင်း 3 ဝၼ်းၵမ်းလဵဝ်ၼႆၶႃႈ။ ဢဝ်မၼ်းဝႃႈသေလႄႈၼေႃႈ ၼႆၶႃႈၼေႃႈ။ ၵေႃႈပဵၼ်သင်ၶႃႈ ၵေႃႈလႆႈမႃးႁဵတ်းၵၢၼ်ၸွမ်းၵၼ်တီႈၼႆႈ ၼႆၼၼ်ႉၶႃႈၼေႃႈ။ ၵူၺ်းၵႃႈ ယုမ်ႇယမ်ဝႃႈ ပီႈၼွင်ႉၶဝ် ပေႃးတူဝ်တၼ်းၵေႃႈ မႃးထွမ်ႇၶၢဝ်ႇထွမ်ႇငၢဝ်းၸွမ်း မီးမူႇၶဝ်ၼုၼ်ႉၽွင်ႈ ယူႇပဵၼ်ဢူၺ်းၵေႃႉဢူၺ်းသေ ၸွမ်းၵၼ်ၵႂႃႇၵွၼ်ႇ ၸိူင်ႉၼင်ႇၼႆၶႃႈၼေႃႈ ပီႈၼွင်ႉၶဝ်ၶႃႈ။ ၼႆႉၵေႃႈ ၶတ်းၸႂ်ၽၢၵ်ႇတွၼ်ႈ ၸူးထိုင်ပီႈၼွင်ႉၶဝ်ၶႃႈ။ ယဝ်ႉၵေႃႈ မိူဝ်ႈဝႃးၼႆႉ ထၢၼ်ထႃၼႃႉၵေႃႈ ၵပ်းသိုပ်ႇၶၢဝ်ႇတွၼ်ႈ 3 ႁူမ်ႈပႃးတင်း สวท. ၵဵင်းမႂ်ႇၶႃႈ။ ဢွၼ်ႁူဝ်ၼမ်းၼႃႈ ၼၢင်းမိူၼ်ၸႂ် ဝူင်ႈယႂ်ႇၼႆၶႃႈ ထၢၼ်ၶဵတ်ႇၶႃႈၼေႃႈ။ ယဝ်ႉၵေႃႈ ႁဵတ်းၵၢၼ် เราทำความดีเพื่อในหลวง ၼႆၶႃႈ တီႈဝတ်ႉႁူဝ်ၾၢႆၵၼ် ၼႆၼၼ်ႉၶႃႈ။ ဢေႃႈ ယွၼ်ႉပိူဝ်ႈၼၼ်လႄႈ ၼႆႉၵေႃႈ ႁဝ်းၶႃႈၵေႃႈ ပဵၼ်ထႅင်ႈႁဵတ်းၵၢၼ်တၢင်းလီဢၼ်ၼိုင်ႈ ဢဝ်မႃးၽၢၵ်ႇတွၼ်ႈၸူးထိုင် ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ် ၸိူင်ႉၼင်ႇၼႆၶႃႈ။ ယဝ်ႉၵေႃႈ ထႅင်ႈၶၢဝ်ႇငၢဝ်းဢၼ်ၼိုင်ႈၶႃႈ สถาบันวิจัยและพัฒนาพื้นที่สูง ၼႆၶႃႈ။ ယဝ်ႉၵေႃႈ ၽၢႆႇႁဵတ်းၵၢၼ် ၵသဵတ်ႇတၵွၼ်းၼႆၶႃႈ ၼႂ်းပိုၼ်ႉတီႈၶူင်းၵၢၼ်ပိုၼ်ႉတီႈသုင်ၼႆၶႃႈ ႁူမ်ႈၵၼ်ၽုၵ်ႇတူၼ်ႈမႆႉ เฉลิมพระเกียรติพระบาทสมเด็จพระเจ้าอยู่หัว ที่อุทยานหลวงราชพฤกษ์ ၸႄႈတွၼ်ႈၵဵင်းမႂ်ႇၶႃႈ။ ပီႈၼွင်ႉၶဝ်ၼႆႉၵေႃႈ ယိူင်းၸူးထိုင် ၸဝ်ႈမုၼ်ယႂ်ႇၶုၼ်ႁေႃၶမ်း ဢၼ်ၶဝ်ႈမႃးၼႂ်း ႁူၵ်းႁွပ်ႈ 28 လိူၼ် 7 2567 ၼၼ်ႉၼႆၶႃႈၼေႃႈ။ တင်းမူတ်းၵေႃႈ ပုၵ်ႇတူၼ်ႈမႆႉပွၵ်ႈၵမ်းၼႆႉ တင်းမူတ်းမီးယူႇ 720 တူၼ်ႈ 720 ၵေႃႉၼႆၼၼ်ႉၶႃႈ ပီႈၼွင်ႉႁဝ်း မီးၵူၼ်းႁူမ်ႈၵႂႃႇႁဵတ်း ၽုၵ်ႇတူၼ်ႈမႆႉၼၼ်ႉၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ လွင်ႈၽုၵ်ႇတူၼ်ႈမႆႉၼၼ်ႉ ပိူၼ်ႈဝႃႈ တႅပ်းၼိုင်ႈတူၼ်ႈၼႆႉ လႄႈ ၽုၵ်ႇတၢင်ႇတႅၼ်းၶိုၼ်း ပဵၼ် 10 ပဵၼ် 20 ၵွၼ်ႇ ၼင်ႇႁိုဝ်မၼ်းပေႃးတေတိတ်းၸပ်း ယဝ်ႉၵေႃႈ ပၼ်ႁူမ်ႈၵတ်းယဵၼ် တွၼ်ႈတႃႇႁဝ်းၶႃႈၼၼ်ႉထႅင်ႈၼႆၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ မႃးၽၢၵ်ႇတွၼ်ႈတူၺ်းထိုင် ပေႃႈမႄႈပီႈၼွင်ႉၶဝ် ႁႂ်ႈလႆႈငိၼ်းထွမ်ႇၸွမ်းၵၼ်ထႅင်ႈဢၼ်ၼိုင်ႈၶႃႈ ပီႈၼွင်ႉၶဝ်ၶႃႈ။ ႁဝ်းၶႃႈတေဢွၼ်ၵၼ်ၵႂႃႇ လိုဝ်ႈႁိူဝ်ႉလိုဝ်ႈၸႂ် ထွမ်ႇတူၺ်းၽဵင်းၵႂၢင်ႈဝၢၼ် ႁူထုၵ်ႇၸႂ်ၵၼ်ၵွၼ်ႇၶႃႈၼေႃႈ။ ယဝ်ႉၵေႃႈ ၸင်ႇၶိုၼ်းမႃးဢုပ်ႇဢူဝ်းတွင်ႈတၵ်ႉၸွမ်းၵၼ်ထႅင်ႈၵမ်းၼိုင်ႈ ဝႃႈမီးၶၢဝ်ႇငၢဝ်းလွင်ႈတၢင်းဢီႈသင်ထႅင်ႈလၢႆလၢႆၼႆၶႃႈၼႃႇ။ မႃးထွမ်ႇၽဵင်းၵႂၢမ်းၸွမ်းၵၼ်ၵွၼ်ႇၶႃႈၼႃႇ။ ၽဵင်းၵႂၢမ်းဝၢၼ် ႁူထုၵ်ႇၸႂ်ႁူဝ်ၼႆႉၵေႃႈ တေပဵၼ်ၽဵင်းၵႂၢမ်း ၼၢင်းၵဵင်ၶမ်းႁွင်ႉဝႆႉၼႆၶႃႈ။ ပဵၼ်ၽဵင်းၵႂၢမ်းဢၼ်လႆႈၸိုဝ်ႈဝႃႈ မွင်းၼႆၼၼ်ႉၶႃႈ ပီႈၼွင်ႉၶဝ်။ ဢၼ်ၼႆႉၵေႃႈ ၵႂၢမ်းမိူဝ်ႈဢွၼ်တၢင်းၵေႃႈ တေပဵၼ်ၶဵဝ်ယုမ်ႉဝၼ်းႁွင်ႉဝႆႉ ၵူၺ်းၵႃႈဝႃႈ တေႃႈလဵဝ်ၶိုၼ်းမႃးပဵၼ်ၼၢင်းၵဵင်ၶမ်းႁွင်ႉ မွင်းၼႆၶႃႈၼေႃႈ။ ႁဝ်းၶႃႈမႃးသိုပ်ႇငိၼ်းထွမ်ႇၸွမ်းၵၼ် ၼႂ်းတွၼ်ႈၵၢၼ်ႁဝ်းၶႃႈတီႈၼႆႈ ဢုပ်ႇဢူဝ်းတွင်ႈတၵ်ႉၸွမ်းၵၼ်လႆႈ ဢမ်ႇဝႃႈတေပဵၼ်တၢင်းၾဵတ်ႉသ်ပုၵ်ႉ ဢမ်ႇဝႃႈတေပဵၼ်တၢင်းတိၵ်ႉတွၵ်ႉၶႃႈၼႃႇ။ သိုပ်ႇ ၸွမ်းၵၼ်ၼႆၶႃႈ။ မိူဝ်ႈၵႆႈ ၾိင်ႈၾႃႉရႃႇသီႇၵေႃႈ ထွမ်ႇၵႂႃႇယဝ်ႉၼႆၶႃႈၼေႃႈ။ ယဝ်ႉၵေႃႈ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈ ၶၢဝ်ႇငၢဝ်းဢိတ်းဢွၼ်ႇၼိုင်ႈၶႃႈ ပီႈၼွင်ႉၶဝ်။ ယွၼ်ႉပိူဝ်ႈသင်လႃႇၼႆ ယွၼ်ႉပိူဝ်ႈဝႃႈ ယၢမ်းၽွင်းတေႃႈလဵဝ် လွင်ႈယႃႈမဝ်းၵမ် တၢင်းပွတ်းႁွင်ႇၸိုင်ႈထႆးၼႆႉ ယင်းတေပဵၼ်ဢွင်ႈတီႈ ပိူၼ်ႈဢဝ်တမ်းဝၢင်းယႃႈယႃ ပဵၼ်တီႈဢွင်ႈတေႃႉသူင်ႇ ပဵၼ်တီႈၵဵပ်းဝႆႉ တႃႇတေတေႃႉသူင်ႇၶႂႃထႅင်ႈ တၢင်ႇတီႈတၢင်ႇတၢင်း။ ယွၼ်ႉပိူဝ်ႈၼၼ်လႄႈ ၽူၼ်ဢဵၵ်ႇ ၼရိတ်ႉ ထႃႇဝွၼ်းၽူင်းၶႃႈ ၽူႈပၼ်းၶျႃးၵၢၼ်ၼႆႉၶႃႈ လွင်ႈႁဵတ်းၵၢၼ်လႄႈ လွင်ႈယႃႈမဝ်းၵမ်ၼၼ်ႉၼႆႉၶႃႈၼေႃႈ တၢင်းပွတ်းႁွင်ႇၸိုင်ႈထႆးၼၼ်ႉၼႆႉၵေႃႈ မွၵ်ႇလၢတ်ႈထိုင်ဝႃႈ ယၢမ်းၽွင်းတေႃႈလဵဝ် လွင်ႈဢၼ်ပိူၼ်ႈလၵ်ႉၶဝ်ႈ ဢဝ်ၶဝ်ႈမႃး ယႃႈမဝ်းၵမ် တၢင်းပွတ်းႁွင်ႇၸိုင်ႈထႆး တၢင်းၸႄႈတွၼ်ႈၵဵင်းမႂ်ႇ ၵဵင်းႁၢႆး ၽယဝ်း မိူင်းတၢၵ်ႇ လႄႈ တၢင်းၸႄႈတွၼ်ႈမႄႈႁွင်ႈသွၼ်ၼႆႉ ၼမ်ၼႅၼ်ႈၼႆႉၶႃႈ။ ယၢမ်းၽွင်းတေႃႈလဵဝ်ၵေႃႈ မီးၼမ်ၼႅၼ်ႈ ၵေႃႈတေပဵၼ်ယူႇသၢမ်ၵုမ်ႇယႂ်ႇယႂ်ႇၵမ်းလဵဝ်ၼႆႉၶႃႈၼေႃႈ။ ၵေႃႈတေပဵၼ်ၵုမ်ႇဝႃႉ ၵုမ်ႇၵူဝ်းၵၢင်ႉ ၵုမ်ႇမိူင်းလႃးၼႆႉၶႃႈ။ ဢၼ်ၼႆႉ ဢဝ်မႃးဢိင်ၼိူဝ်တၢင်းၶၢဝ်ႇၶႃႈၼေႃႈ ပီႈၼွင်ႉၶဝ်ၶႃႈ။ ယဝ်ႉၵေႃႈ မီးပႃးတင်း ပိူၼ်ႈႁွင်ႉဝႃႈ ၵုမ်ႇၵမ်လင်ရတ်ႉသျၢၼ်းၼိူဝ်ၼႆႉၶႃႈဝႃႈ ၸုမ်းသိုၵ်းပွတ်းႁွင်ႇ ၸုမ်းသိုၵ်းတႆးပွတ်းႁွင်ႇၼႆႉၶႃႈ ပိူၼ်ႈလၢတ်ႈမႃးဝႆႉၸိူင်ႉၼႆၶႃႈၼေႃႈ။ တီႈႁၢင်ႈႁႅၼ်း ႁဵတ်းလွင်ႈယႃႈမဝ်းၵမ်သေၼႆႉၶႃႈ ႁဵတ်းလွင်ႈယႃႈမဝ်းၵမ်သေ ဢဝ်ၶဝ်ႈမႃးဝႆႉၼႂ်းပိုၼ်ႉတီႈ တၢင်းၵဵင်းမႂ်ႇ ၵဵင်းႁၢႆး ယၢမ်းၽွင်းတေႃႈလဵဝ်ၵေႃႈ ယႃႈမဝ်းၵမ်ၵေႃႈ ဢွၵ်ႇႁၢဝ်ႈႁႅင်းဝႆႉၼႆႉၶႃႈၼေႃႈ။ မီးၸဝ်ႈၼႃႈတီႈၶဝ်ၵေႃႈ တီႉၺွပ်းယူႇၵူႈဝၼ်းသေတႃႉၼႆႉၶႃႈ။ ၵူၺ်းၵႃႈဝႃႈ ပိူၼ်ႈၵေႃႈဢဝ်ၶဝ်ႈမႃးၵေႃႈ တေမီးမႃးတၢင်းမႄႈႁွင်ႈသွၼ် ၵဵင်းႁၢႆး ၵဵင်းသႅၼ် ၸဵမ်ၸိူဝ်းၼႆႉၶႃႈၼေႃႈ ပီႈၼွင်ႉႁဝ်းၶဝ်ၶႃႈ ၸဵမ်ၸိူဝ်းၼႆႉၼမ်ၼႆၼၼ်ႉၶႃႈ မႄႈႁွင်ႈသွၼ် ၸဵမ်ၸိူဝ်းၼႆႉၶႃႈ။ ဢေႃႈ ၸဝ်ႈၼႃႈတီႈၶဝ်ၵေႃႈ ယင်းႁဵတ်းၵၢၼ်ဝႆႉ ႁၢဝ်ႈႁႅင်းၵၼ်ယူႇၼႆၼၼ်ႉၶႃႈ။ ၵွပ်ႈပိူဝ်ႈၼၼ်လႄႈ ယၢမ်းၽွင်းတေႃႈလဵဝ်ၼၼ်ႉ ႁဵတ်းႁႂ်ႈ ဢၼ်ပိူၼ်ႈလၵ်ႉတေႃႉသူင်ႇမႃး ၽၢၼ်ႇတၢင်းဢမ်းၽိူဝ်းမိူင်းပၢႆး တၢင်းပၢင်မၢၵ်ႇၽႃ မႄႈႁွင်ႈသွၼ်ၼႆႉၶႃႈ ယဝ်ႉၵေႃႈ တၢင်းၵဵင်းႁၢႆး ၸဵမ်ၸိူဝ်းၼႆႉ ပိူၼ်ႈၵေႃႈ ၾၢင်ႉၵၼ်ဝႆႉ ယဝ်ႉၵေႃႈ မႃးတၢင်းၽယဝ်းၵေႃႈ တၢင်းဢမ်းၽိူဝ်းၽူးသၢင်းၼႆႉၶႃႈၼေႃႈ ယဝ်ႉၵေႃႈ တၢင်းၼမ်ႉၶူင်ၸိူဝ်းၼႆႉ ဢေႃႈ တၢင်းၽယဝ်း ၸဵမ်ၸိူဝ်းၼႆႉၶႃႈ။ ယွၼ်ႉပိူဝ်ႈၼၼ်လႄႈ လွင်ႈတၢင်းၸိူဝ်းၼႆႉၵေႃႈ ႁဵတ်းႁႂ်ႈ ယၢမ်းၽွင်းတေႃႈလဵဝ်ၼႆႉ ဢၼ်ၶဝ်ႈမႃးယဝ်ႉ တေသူင်ႇတေႃႉသူင်ႇၵေႃႈ မီး 60-70 လၢၼ်ႉမဵတ်ႉ ယဝ်ႉၵေႃႈ ယင်းတေမီးယႃႈဢၢႆႉ ၽိူမ်ႉတိူဝ်းထႅင်ႈ ၼႂ်းၶၢဝ်းတၢင်း 5 လိူၼ်ၼႆႉၵူၺ်းၵေႃႈ ၽိူမ်ႉတိူဝ်းၶိုၼ်ႈမႃးပဵၼ် ႁႃႈပုၼ်ႈၵမ်းလဵဝ်ၼႆၼၼ်ႉၶႃႈ။ ၵွပ်ႈပိူဝ်ႈၼၼ်လႄႈ လွင်ႈတၢင်းၸိူဝ်းၼႆႉ လွင်ႈယႃႈမဝ်းၵမ်ၼႆႉၼႆၶႃႈၼေႃႈ မၼ်းလီၵူဝ်ၼႆႉၼႆၶႃႈၼေႃႈ။ ပေႃးဝႃႈ လုၵ်ႈလုၵ်ႈလၢၼ်လၢၼ်ႁဝ်းၶႃႈ တိတ်းၸပ်းမၼ်းယဝ်ႉၼႆၵေႃႈ မၼ်းတေတိုတ်းယၢပ်ႇၼၼ်ႉၶႃႈၼေႃႈ လွင်ႈတၢင်းၸိူဝ်းၼႆႉ။ ယဝ်ႉၵေႃႈ ယႃႈမဝ်းၵမ်တေႃႈလဵဝ်ၼႆႉ မႃးၼႂ်း ပွတ်ႉ ဢၼ်ငၢႆႈငၢႆႈ ပွတ်ႉၼႆႉ ဢၼ်လုတ်ႇမိူၼ်ၸိူင်ႉ လႅၼ်းယႃႈၾႆးၾႃႉၼႆႉၼႆၶႃႈ ပိူၼ်ႈလုတ်ႇလႆႈမႃးၼႂ်း သမၢတ်ႉဝွတ်ႉၶႃႈၼေႃႈ မႃးၼႂ်းၼႃႇလီႇ လုၵ်ႈႁူင်းႁဵၼ်းၵေႃႈ လူဝ်ႇလႆႈၾၢင်ႉဝႆႉ လုၵ်ႈလုၵ်ႈလၢၼ်လၢၼ် ပီႈၼွင်ႉၶဝ်ၵေႃႈ လူဝ်ႇလႆႈတူၺ်းဝႆႉ မၼ်းသိုဝ်ႉလႆႈငၢႆႈၼၼ်ႉၶႃႈၼေႃႈ သိုဝ်ႉဢွၼ်ႇလၢႆး ၸဵမ်ၸိူဝ်းၼႆႉၵေႃႈမီး။ ယွၼ်ႉပိူဝ်ႈၼၼ်လႄႈ ပွတ်ႉ ဢမ်ႇၼၼ်ၵေႃႈ လွင်ႈလႅၼ်းယႃႈၾႆးၾႃႉၼႆႉ မၼ်းမႃးၼႂ်းမိူၼ်ၼင်ႇ ၼႃႇလီႇၵႃႇ သမၢတ်ႉဝွတ်ႉႁဝ်းၶႃႈၼႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ လီၵူဝ်ၼၼ်ႉ ၵွပ်ႈပိူဝ်ႈၼၼ်လႄႈ ပီႈၼွင်ႉၶဝ်ၵေႃႈ လူလွမ်တူၺ်းထိုင် လုၵ်ႈလုၵ်ႈလၢၼ်လၢၼ် ဢိၵ်ႇပႃးတူဝ်ႁဝ်းၶႃႈ ႁႂ်ႈလီလီ ၼင်ႇႁိုဝ်ပေႃးတေၵႆႇႁၢင်ႇယႃႈမဝ်းၵမ်လႄႈ ဢမ်ႇၵႂႃႇသူင်ႇမိုတ်ႈမၼ်းၼၼ်ႉ ၼႆၼၼ်ႉၶႃႈ ပီႈၼွင်ႉႁဝ်းၶဝ်ၶႃႈ။ ဢၼ်ၼႆႉၵေႃႈ ၶတ်းၸႂ်ဢဝ်မႃးၾၢၵ်ႇတွၼ်ႈ တူၺ်းထိုင်ပီႈၼွင်ႉၶဝ် ႁႂ်ႈလႆႈငိၼ်းထွမ်ႇၸွမ်းၵၼ် ၸိူင်ႉၼင်ႇၼႆၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈ ယႃႈမဝ်းၵမ်ၼႆႉၼႆၶႃႈၼေႃႈ ပီႈၼွင်ႉၶဝ်ၶႃႈ။ မႃးတူၺ်းၵႃႈၶၼ်ၶမ်းၵၼ် ဢိတ်းဢွၼ်ႇၼိုင်ႈၼႆၶႃႈ ပီႈၼွင်ႉၶဝ်။ ၼႂ်းဝၼ်းမိူဝ်ႈၼႆႉၼၼ်ႉၼႆၶႃႈ ၵႃႈၶၼ်ၶမ်းၼၼ်ႉၼႆၵေႃႈ တေလႆႈဝႃႈ လူတ်းယွမ်းလူင်းမႃး ဢိတ်းဢွၼ်ႇၼိုင်ႈၼႆၶႃႈၼေႃႈ။ ၵႃႈၶၼ်ၶမ်း ၼႂ်းဝၼ်းမိူဝ်ႈၼႆႉၼၼ်ႉ လူတ်းလူင်းမႃး 50 ဝၢတ်ႇၼႆၶႃႈ။ လိုၼ်းၵေႃႈ တေၶၢႆယူႇတီႈ ပေႃးပဵၼ်ၶမ်း ပဵၼ်သၢႆၶေႃးႁႃႉ ပဵၼ်ၸွပ်ႇဝႅၼ်ႁႃႉ ပဵၼ်သွႆႈၶႅၼ်ႁႃႉ ၸဵမ်ၸိူဝ်းၼႆႉၵေႃႈ တေၶၢႆယူႇတီႈ 1 ၵႅပ်ႈၼႆႉ 41,150 ဝၢတ်ႇ ဢမ်ႇပႆႇပႃးၵႃႈၵမ်ႇၼဵတ်ႇ ၵႃႈလၢႆးမိုဝ်း ၵႃႈလၢႆးမၼ်း ၸိူင်ႉၼႆၶႃႈၼေႃႈ။ ယူႇတီႈမွၵ်ႈၶႃႈၼႆႉၼႆၶႃႈ။ ယဝ်ႉၵေႃႈ ပေႃးပဵၼ်ၵႃႈၶၼ်ၶမ်းတႅင် 96.5 ၼၼ်ႉၵေႃႈ ၼႂ်းၸိုင်ႈမိူင်းထႆးၼႆႉၵေႃႈ သိုဝ်ႉ 1 ဝၢတ်ႇ 40,555 ဝၢတ်ႇ တေႃႇ 1 ၵႅပ်ႈၼၼ်ႉၶႃႈၼႃႇ။ 1 ဝၢတ်ႇ 1 ၵႅပ်ႈၼႆႉၶႃႈ ၶၢႆဢွၵ်ႇဢဝ် 10,650 ၼႆၶႃႈ။ ဢေႃႈ ၼႆႉၵေႃႈ ပွၵ်ႈၵမ်းထီႉၼိုင်ႈၼႆႉၵွၼ်ႇၼႃႇ ဢမ်ႇပႆႇပႃးထႅင်ႈ ဝၢႆးဝၼ်းမႃး တေၶိုၼ်ႈႁႃႉ တေလူင်းထႅင်ႈၸိူင်ႉႁိုဝ်။ ၼႆႉၵေႃႈ ပဵၼ်ၵႃႈၶၼ်ၶမ်း ၼႂ်းဝၼ်းမိူဝ်ႈၼႆႉၼႆၶႃႈ ပီႈၼွင်ႉၶဝ်ၶႃႈ။ ၵေႃႈမႃးၾၢၵ်ႇတွၼ်ႈ တူၺ်းထိုင်ၵူႈၵေႃႉၵူႈၵူၼ်း ႁႂ်ႈလႆႈႁပ်ႉႁူႉ ႁႂ်ႈလႆႈငိၼ်းထွမ်ႇၸွမ်းၵၼ် ၸိူင်ႉၼင်ႇၼႆၶႃႈဢေႃႈ။ မႃးတူၺ်းထႅင်ႈ ၶၢဝ်ႇငၢဝ်းထႅင်ႈ တၢင်းမိူင်းတႆးႁဝ်းၶႃႈ ဢိတ်းဢွၼ်ႇၼိုင်ႈၶႃႈၼေႃႈ ပီႈၼွင်ႉႁဝ်းၶဝ်ၶႃႈ။ ၵေႃႈတေလႆႈဝၼ်းႁႃႉ ငဝ်းလၢႆးပၢင်တိုၵ်း တီႈဝဵင်းလႃႈသဵဝ်ႈ မိူင်းတႆးပွတ်းႁွင်ႇၼၼ်ႉၼႆႉၵေႃႈ တိုၵ်ႉသုၵ်ႉသၵ်ႉၵၼ်ဝႆႉသေလႄႈ ႁဵတ်းႁႂ်ႈႁိူၼ်းယေး ပိူၼ်ႈမႃးပွႆႇမၢၵ်ႇ ႁဵတ်းႁႂ်ႈႁိူၼ်းယေးလူႉၵွႆ မႆႈၵႂႃႇတင်းၼမ်တင်းလၢႆၶႃႈ။ ၵွပ်ႈပိူဝ်ႈၼၼ်လႄႈ ၸႃႉၸိူဝ်းဢၼ်ယူႇဝႆႉၸွမ်းၸိူဝ်းၼၼ်ႉၵေႃႈ ဢမ်ႇပေႃးႁတ်းယူႇၵၼ်သေလႄႈ ၶတ်းၸႂ်ဢွၵ်ႇပၢႆႈပႅတ်ႈၵႂႃႇ သေႃႉႁူမ်ႈတီႈၵတ်းယဵၼ်ၵႂႃႇ လၢႆတီႈလၢႆတၢင်း ဢမ်ႇဝႃႈတေပဵၼ်တၢင်းတူၼ်ႈတီး ဢမ်ႇဝႃႈတေပဵၼ်တၢင်းတႃႈၶီႈလဵၵ်း ၸဵမ်ၸိူဝ်းၼႆႉ ႁဵတ်းႁႂ်ႈပီႈၼွင်ႉၶဝ်မႃးၼမ်။ ၵူၺ်းၵႃႈဝႃႈ ၵႃႈၶၢတ်ႈႁိူၼ်း ၸဵမ်ၸိူဝ်းၼႆႉၵေႃႈ ၵူၺ်းၵႃႈဝႃႈ ၵႃႈၶၢတ်ႈႁိူၼ်း ၸဵမ်ၸိူဝ်းၼႆႉၵေႃႈ တေၵႃႈၶိုၼ်ႈမႃးၼႆၶႃႈ။ ၸွင်ႇလႆႈငိၼ်းသဵင်ယိင်းမေႃၶၢဝ်ၼူၼ်းၶႃႈ။ ႁၼ်ၸၢႆးလႅင်းဝဵင်းႁိၼ်လမ်ဝႃႈ ဢမ်ႇလႆႈငိၼ်းသဵင်ပီႈ။ ၸွင်ႇလႆႈငိၼ်းၶႃႈ။ ပေႃးလႆႈငိၼ်းၼႆ ၵူတ်း 1 မႃးပၼ်ဢိတ်းၼိုင်ႈၶႃႈ ပီႈၼွင်ႉၶဝ်ၶႃႈ။ ယိင်းမေႃၶၢဝ်ၼူၼ်း တူၵ်းၸႂ်ၶႃႈၼေႃႈ။ ယဝ်ႉၵေႃႈ ၶႂ်ႈႁႂ်ႈႁဝ်းၶႃႈၼၼ်ႉ ယႃႇပေႁဵတ်းၽၼ်းၵၼ် မေႃးၵၼ် လွင်ႈတၢင်းၸိူဝ်းၼႆႉ မၼ်းတေဢမ်ႇလီ။ ႁဝ်းတေယူႇယၢပ်ႇၶႃႈ ပီႈၼွင်ႉၶဝ် ယူႇတၢင်းမိူင်းၸိုင်ႈထႆးၼႆႉ ႁဝ်းၶႃႈတေယူႇယၢပ်ႇတႄႉတႄႉၶႃႈၼေႃႈ ပီႈၼွင်ႉႁဝ်းၶဝ်ၶႃႈ။ ထွမ်ႇတူၺ်းၽဵင်းၵႂၢမ်းၵၼ်ၵွၼ်ႇၶႃႈၼႃႈ။ ၽဵင်းၵႂၢမ်းတႃႇတေမႃးၼႆႉၵေႃႈ ၶူဝ်းသၼႃးမၼ်းၵေႃႈ ၼမ်ၼႅၼ်ႈၶႃႈၼေႃႈ။ မၢင်ပွၵ်ႈမႃးၼႆႉၵေႃႈ ၶႃႈလၢတ်ႈၵႂၢမ်းၶေႃႈၶဝ်ဝႃႈ ပေႃးၶႂ်ႈႁႅင်းဢဝ်ၶႃႈၼႆႉၼႃႈ တေႁိုဝ်ၵေႃႈဢမ်ႇႁူႉၼႆႉ ပႂ်ႉတဵမ်ၵႆၵေႃႈ ပႆႇမႃးၶႃႈၼေႃႈ။ ၵုမ်ႇပဵၼ်ၶူဝ်းသၼႃး ပိုၼ်ၽၢဝ်ႇတိၵ်းတိၵ်းၼႆၶႃႈၼေႃႈ။ ထွမ်ႇတူၺ်းၽဵင်းၵႂၢမ်းႁူဝ်ၼႆႉၶႃႈ ငဝ်းမီးၼႂ်းလပ်းသိင်ႇၶႃႈ။ ငိၼ်းၼူၵ်ႉတွင်ႇလေႃႇႁွင်ႇ ၸပ်းၶႃႈမႆႈႁဵဝ်ႇၼၼ်ႉ မီးတၢင်းမႆႈၶၢၼ်ၸႂ် မိူၼ်ၼွင်တူၵ်းမႂ်ႇပေႇ ႁိုဝ်တေပၼ်ယဵၼ်ၸႂ် လႆႈလိုၼ်းမွၼ်းလပ်းသိင်ႇ ႁူႉတူဝ်ၼွင်ႉယဝ်ႉ ဝၢင်းၶႂၢင်းႁႂ်ႈငႂ်ႈၸႂ် သုမ်းပၢၼ်ၼွင်ႉယဝ်ႉ လႆႈပွင်ႇၸႂ်။ ၵႂၢမ်းၸၢႆးလၢတ်ႈႁၵ်ႉၼွင်ႉ သမ်ႉၸႂ်ပဵၼ်ၵၢပ်ႈမိူဝ်ႈ တၢႆမိူဝ်ႈမႃးယိပ်းၼူမ်း မွၵ်ႇပွင်မီးဢၢႆႁွမ် မွၵ်ႇဢွၼ်ႇသၢႆႁွမ်မူတ်း သေၽိုင်ႈမႅင်းၵေႃႈပၢႆ ၵေႃႈၸမ်ၸႂ်ၼၢင်း ငဝ်းမီးၼႂ်းလပ်းသိင်ႇ ၸၢႆးႁဵတ်းႁႂ်ႈၼွင်ႉၼမ်ႉတႃလႆ။ ၶၢဝ်းႁိုဝ်ၵေႃႈၾူၼ်တူၵ်း ၼမ်ႉၼွင်ႁူၺ်ႈယူႇၸႂ် ၸႂ်ႁဝ်းႁၵ်ႉၸမ်ၵၼ် မိူၼ်တွင်ႉၾႃႉလႄႈလိၼ် တႃႇတေလႆႈၶွႆၵၼ် ထႅင်ႈဢၼ်မွင်းၼွင်ႉဢွၼ်ႇ ပီႈၸႂ်ႁႂ်ႈၸၢႆး ၸင်ႇလိုမ်းပဵၼ်ၼၢင်းၵႂႃႇ ၸိူဝ်းၶၢတ်ႇၵေႃႈႁိုဝ်လွင်ႈလႆႈယဝ်ႉ။ ငိၼ်းၼူၵ်ႉတွင်ႇလေႃႇႁွင်ႇ ၸပ်းၶႃႈမႆႈႁဵဝ်ႇၼၼ်ႉ မီးတၢင်းမႆႈၶၢၼ်ၸႂ် မိူၼ်ၼွင်တူၵ်းမႂ်ႇပေႇ ႁိုဝ်တေပၼ်ယဵၼ်ၸႂ် လႆႈလိုၼ်းမွၼ်းလပ်းသိင်ႇ ႁူႉတူဝ်ၼွင်ႉယဝ်ႉ ၾႆးႁၵ်ႉႁိုင်ၼႂ်းၸႂ် သုမ်းပၢၼ်ၼွင်ႉယဝ်ႉ လႆႈပွင်ႇၸႂ်။ ၶၢဝ်းႁိုဝ်ၵေႃႈၾူၼ်တူၵ်း ၼမ်ႉၼွင်ႁူၺ်ႈယူႇၸႂ် ၸိူဝ်းႁၵ်ႉယင်းၸမ်ၵၼ် မိူၼ်တွင်ႉၾႃႉလႄႈလိၼ် တႃႇတေလႆႈၶွႆၵၼ် ထႅင်ႈဢၼ်မွင်းၼွင်ႉဢွၼ်ႇ ပီႈၸႂ်ႁႂ်ႈၸၢႆး ၸင်ႇလိုမ်းပဵၼ်ၼၢင်းၵႂႃႇ ၸိူဝ်းၶၢတ်ႇၵေႃႈႁိုဝ်လွင်ႈလႆႈယဝ်ႉ။ ၵႂၢမ်းၸၢႆးလၢတ်ႈႁၵ်ႉၼွင်ႉ သမ်ႉၸႂ်ပဵၼ်ၵၢပ်ႈမိူဝ်ႈ တၢႆမိူဝ်ႈမႃးယိပ်းၼူမ်း မွၵ်ႇပွင်မီးဢၢႆႁွမ် မွၵ်ႇဢွၼ်ႇသၢႆႁွမ်မူတ်း သေၽိုင်ႈမႅင်းၵေႃႈပၢႆ ၵေႃႈၸမ်ၸႂ်ၼၢင်း ငဝ်းမီးၼႂ်းလပ်းသိင်ႇ ၸၢႆးႁဵတ်းႁႂ်ႈၼွင်ႉၼမ်ႉတႃလႆ ၵေႃႈၸမ်ၸႂ်ၼၢင်း ငဝ်းမီးၼႂ်းလပ်းသိင်ႇ ၸၢႆးႁဵတ်းႁႂ်ႈၼွင်ႉၼမ်ႉတႃလႆ ၸၢႆးႁဵတ်းႁႂ်ႈၼွင်ႉၼမ်ႉတႃလႆ ၸၢႆးႁဵတ်းႁႂ်ႈၼွင်ႉၼမ်ႉတႃလႆ။ ဢေႃႈၶႃႈ ထွမ်ႇၶၢဝ်ႇငၢဝ်းၸွမ်းၵၼ်ၼႆၼၼ်ႉၶႃႈ ယဝ်ႉၵေႃႈမႃးထွမ်ႇၽဵင်းၵႂၢမ်းၸွမ်းၵၼ်ၼႆၶႃႈ ၶိုၼ်းၶဝ်ႈလေႃးၵၼ်ၼႆၶႃႈ ၵေႃႈ ႁဵတ်းႁႂ်ႈႁဝ်းၶႃႈ မီးလွင်ႈတၢင်းလႆႈဢုပ်ႇဢူဝ်းၸွမ်းၵၼ် လႆႈၸွမ်းၸႂ်ၵၼ်မႃး ၼမ်လိူဝ်သေၼႆႉထႅင်ႈၼႆၶႃႈၼေႃႈ။ ၵေႃႈယႃႇလိုမ်းၶႃႈ ပီႈၼွင်ႉၸၢဝ်းၸိူဝ်းဢၼ်ပဵၼ် ႁႅင်းၵၢၼ်ယၢၼ်မိူင်း ဢၼ်လူဝ်ႇလႆႈၵႂႃႇလၢႆးငၢၼ်းတူဝ်ၵေႃႈ 10 ဝၼ်းၼိုင်ႈပွၵ်ႈ လူဝ်ႇလႆႈၵႂႃႇ ၵူတ်ႇၸႅတ်ႈပၢႆးယူႇလီၼႆၵေႃႈ ဝတ်းဝႆႉပီႈၼွင်ႉၶဝ်ၼၼ်ႉၵေႃႈ ၵႂႃႇတေႃႇႁႂ်ႈမၼ်းလီ ယႃႇပေႁႂ်ႈမၼ်းၶၢတ်ႇ ၵွပ်ႈပိူဝ်ႈဝႃႈ မၼ်းတေၸၢင်ႈယူႇယၢပ်ႇၵပ်းၵိၼ်းၶၢၼ်ၸႂ်ၵၼ်ၼႆၼၼ်ႉၶႃႈဢေႃႈ ပီႈၼွင်ႉၶဝ်ၶႃႈ။ ၵေႃႈထွမ်ႇတူၺ်းၽဵင်းၵႂၢမ်းဝၢၼ်ႁူထုၵ်ႇၸႂ်ၵၼ်ထႅင်ႈလူးၵွၼ်ႇၶႃႈၼေႃႈ။ ႁဝ်းၶႃႈ ယွၼ်ႉဝႃႈမိူဝ်ႈၼႆႉ ဢိင်မူၵ်ႇၶဝ်ၼၼ်ႉၵေႃႈ ၶေႃးႁႅင်ႈၼႃႇ ၶေႃးႁႅင်ႈၼႃႇ ထွမ်ႇတူၺ်းၽဵင်းၵႂၢမ်းၵၼ်ၵွၼ်ႇၶႃႈၼေႃႈ။ ထွမ်ႇတူၺ်းၶႃႈ မိူဝ်ႈလႂ်တေလိုမ်းၶႃႈ ဢိၼ်းၾၢင်ၶႃႈ။ တၢင်းၶႆႈၸႂ်ဢွၼ်ႇၵဝ်ႇ ဢမ်ႇႁၢႆလႄႈ တိုၵ်ႉမီးဝႆႉမိူၼ်ၵဝ်ႇ။ တီႈၸဵမ်ဝၼ်းမႂ်ႇ ပၢႆႈဢွၵ်ႇယၢၼ်ၵႆ ဝႆႈႁႃတၢင်းလႂ် တိုၵ်ႉၶုၼ်ႇမွင်းဝႆႉၼႂ်းၸႂ်။ ၵဝ်ၸၢမ်းဝႆႉၸႂ်မိူၼ်ၸိုင် ဢမ်ႇႁွၼ်ယၢမ်ႈ မီးမႂ်းၼႂ်းၽဝၵဝ်။ ယူႇမိူၼ်ၵူၼ်းတိုဝ်ႉတၼ်း ဢမ်ႇဝူၼ်ႉသင် ၵုမ်ႇဢၢင်ႈႁဵတ်းၵႅင်ႈလႅၼ်ယွၵ်ႇၸႂ် မိူၼ်ႁၢင်ႈလိုမ်းမႂ်းၵေႃႈ ၵုမ်ႇဝူၼ်ႉၶုတ်းၸႂ်လႆႈ မိူဝ်ႈဝၼ်းႁႃမီးယူႇၸမ်ၸမ် ဢမ်ႇမီးလွင်ႈပွင်သင် ႁူႉယူႇၼႆၵေႃႈ ယင်းတိုၵ်ႉဝူၼ်ႉထိုင်ၶိုၼ်း။ မိူဝ်ႈလႂ်တေလိုမ်း မိူဝ်ႈလႂ်တေယွမ်းႁပ်ႉလႆႈ လွင်ႈဢၼ်ပဵၼ်မႃးဝၼ်းၼႆႉ မီးၵဝ်ၵူၺ်း တိုၵ်ႉၵဵပ်းသႂ်ႇၸႂ် ဢမ်ႇႁူၼ်လႆႈၶိုၼ်း ႁူႉယူႇၼႆၵေႃႈ ၸႂ်တိုၵ်ႉၸပ်းႁွႆႈဝႆႉ ဢမ်ႇလိုမ်းလႆႈၼႃႈယုမ်ႇမႂ်းၼႃႇ တေၶတ်းၸႂ်ဢၢင်ႈတတ်းမၼ်းၵေႃႈ ၵဝ်ပႆႇၵိၼ်ၸႂ်။ ၵဝ်ၸၢမ်းဝႆႉၸႂ်မိူၼ်ၸိုင် ဢမ်ႇႁွၼ်ယၢမ်ႈ မီးမႂ်းၼႂ်းၽဝၵဝ်ႇ ယူႇမိူၼ်ၵူၼ်းတိုဝ်ႉတၼ်း ဢမ်ႇဝူၼ်ႉသင် ၵုမ်ႇဢၢင်ႈႁဵတ်းၵႅင်ႈလႅၼ်ယွၵ်ႇၸႂ် မိူၼ်ႁၢင်ႈလိုမ်းမႂ်းၵေႃႈ ၵုမ်ႇဝူၼ်ႉ ၶုတ်းၸႂ်လႆႈ မိူဝ်ႈဝၼ်းႁႃမီးယူႇၸမ်ၸမ် ဢမ်ႇမီးလွင်ႈပွင်သင် ႁူႉယူႇၼႆၵေႃႈ ယင်းတိုၵ်ႉဝူၼ်ႉထိုင်ၶိုၼ်း။ မိူဝ်ႈလႂ်တေလိုမ်း မိူဝ်ႈလႂ်တေယွမ်းႁပ်ႉလႆႈ လွင်ႈဢၼ်ပဵၼ်မႃးဝၼ်းၼႆႉ မီးၵဝ်ၵူၺ်း တိုၵ်ႉၵဵပ်းသႂ်ႇၸႂ် ဢမ်ႇႁူၼ်လႆႈၶိုၼ်း ႁူႉယူႇၼႆၵေႃႈ ၸႂ်တိုၵ်ႉၸပ်းႁွႆႈဝႆႉ ဢမ်ႇလိုမ်းလႆႈၼႃႈယုမ်ႇမႂ်းၼႃႇ တေၶတ်းၸႂ်ဢၢင်ႈတတ်းမၼ်းၵေႃႈ ၵဝ်ပႆႇၵိၼ်ၸႂ်။ မိူဝ်ႈလႂ်တေလိုမ်း မိူဝ်ႈလႂ်တေယွမ်းႁပ်ႉလႆႈ လွင်ႈဢၼ်ပဵၼ်မႃးဝၼ်းၼႆႉ မီးၵဝ်ၵူၺ်း တိုၵ်ႉၵဵပ်းသႂ်ႇႁူဝ်ၸႂ်ဝႆႉ ဢမ်ႇႁူၼ်လႆႈၶိုၼ်း ႁူႉယူႇၼႆၵေႃႈ ၸႂ်တိုၵ်ႉၸပ်းႁွႆႈဝႆႉ ဢမ်ႇလိုမ်းလႆႈၼႃႈယုမ်ႇမႂ်းၼႃႇ တေၶတ်းၸႂ်ဢၢင်ႈတတ်းမၼ်းၵေႃႈ ၵဝ်ပႆႇၵိၼ်ၸႂ် ဢမ်ႇလိုမ်းလႆႈၼႃႈယုမ်ႇမႂ်းၼႃႇ တေၶတ်းၸႂ်ဢၢင်ႈတတ်းမၼ်းၵေႃႈ ၵဝ်ပႆႇၵိၼ်ၸႂ်။ ႁပ်ႉလႆႈ လွင်ႈဢၼ်ပဵၼ်မႃးဝၼ်းၼႆႉ မီးၵဝ်ၵူၺ်း တိုၵ်ႉၵဵပ်းသႂ်ႇၸႂ် ဢမ်ႇႁူၼ်လႆႈၶိုၼ်း ႁူႉယူႇၼႂ်းၵေႃႉၸႂ် တိုၵ်ႉၸပ်းႁွႆႈဝႆႉ ဢမ်ႇလိုမ်းလႆႈၼႃႈယုမ်ႇမႂ်းၼႃႇ တေၶတ်းၸႂ်ဢၢင်ႈတတ်းမၼ်းၵေႃႈ ၵဝ်ပေၵိၼ်ၸႂ်။ မိူဝ်ႈလႂ်တေလိုမ်းၶႃႈ ၼိုင်ႈၽဵင်းၵႂၢမ်း ဢိၼ်းၾၢင်ႇႁွင်ႉဝႆႉၶႃႈၼေႃႈ။ မၢင်ပွၵ်ႈမၢင်လႂ်မႃး ဢၼ်ၶႂ်ႈလိုမ်းၼႆႉ သမ်ႉတွင်းၵိုမ်းၼႅၼ်ႈၼႆၶႃႈဝႃႈ ဢၼ်လူဝ်ႇတွင်းၵိုမ်းၼၼ်ႉ လိုမ်းငၢႆႈၼႅၼ်ႈၶႃႈ ၵႆႉၵႆႉပဵၼ်ယူႇၶႃႈၼႃႇ လွင်ႈတၢင်းၸိူင်ႉၼင်ႇၼႆၼၼ်ႉ။ ၸိူင်ႉႁိုဝ်ၵေႃႈလီၶႃႈ ႁဝ်းၶႃႈလူဝ်ႇလႆႈမေႃယူႇၵႂႃႇၼႆၶႃႈ။ ဢၼ်လႂ်ထုၵ်ႇလီလႆႈလိုမ်းၵေႃႈလိုမ်း ဢၼ်လႂ်ဢမ်ႇထုၵ်ႇလီလႆႈလိုမ်းၵေႃႈလိုမ်း လိုမ်းလႆႈၵေႃႈလီ ဢမ်ႇလိုမ်းလႆႈၵေႃႈလီ ႁႂ်ႈဢဝ်မၼ်းပဵၼ်တွၼ်ႈသွၼ်ၵႂႃႇ။ ဢၼ်လႂ်လီၵေႃႈဢဝ် ဢၼ်လႂ်မဝ်ၵေႃႈပႅတ်ႈ ယႃႇပေဢဝ်မႃးသႂ်ႇၸႂ်တိၵ်းတိၵ်း မၼ်းတေမိူၼ်ၼင်ႇၵူၺ်ႈယိူဝ်ႇ တီႈသႂ်ႇဝႆႉၼမ်ၼမ် ႁႂ်ႈမၼ်းတေလူၼ်ႉလိူဝ်ပႅတ်ႈၼႆၼၼ်ႉၶႃႈဢေႃႈ။ ၶၢဝ်းယၢမ်းမူတ်းသဵင်ႈၶႃႈ ပီႈၼွင်ႉၶဝ် ယူႇပဵၼ်ဢူၺ်းၵေႃႉဢူၺ်းသႄႈၸွမ်းၵၼ်တီႈၼႆႈၼႃႇ ၶၢဝ်ႇငၢဝ်းၵေႃႈလၢတ်ႈၵႂႃႇၼမ်လၢႆယဝ်ႉၼႆၶႃႈၼေႃႈ။ ၸိူင်ႉႁိုဝ်ၵေႃႈလီၶႃႈ ၶႂ်ႈႁႂ်ႈပီႈၼွင်ႉၶဝ်ၼၼ်ႉ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၼင်ႇၵၢင်ၸႂ်ယိူင်းဢၢၼ်းၼၼ်ႉ ႁႂ်ႈတဵမ်ထူၼ်ႈၵၼ် ၵူႈၵေႃႉၵူႈၵူၼ်း တင်းမူတ်းတင်းသဵင်ႈ။ ယွၼ်းၽဵင်း ထိုင်ယိင်းမေႃသွၼ်ၽွင်ႈၶႃႈ ၵူၼ်းႁၢင်ႈလီ ဢမ်ႇတၼ်းၶိုတ်းယဝ်ႉၶႃႈၼႃႇ ယွၼ်ႉပိူဝ်ႈဝႃႈ ၶၢဝ်းယၢမ်းမူတ်းသဵင်ႈယဝ်ႉၼႆၶႃႈၼေႃႈ။ တေၽၢတ်ႇယၢၼ်မိူဝ်းတၢင်းၽဵင်းၵႂၢမ်းမူၺ်ဢွႆႇ ၸၢႆးၽွမ်ႉသႅင်မိူင်းႁွင်ႉဝႆႉၼၼ်ႉသေ ၸင်ႇၶိုၼ်းထူပ်းၵၼ်မိူဝ်ႈၽုၵ်ႈ။ မိူဝ်ႈၽုၵ်ႈတေပဵၼ်ၽဵင်းၵႂၢမ်းပၢၼ်ၵဝ်ႇၶႃႈၼေႃႈ။ တေၵႂႃႇထူပ်းတင်းယိင်းမေႃၶဝ်ၼူၼ်း 3 ဝၼ်းယူႇ ဢမ်ႇလႆႈလိုဝ်ႈၶႃႈ။ သဝ် တိတ်ႉ ၸၼ် 3 ဝၼ်းယူႇၸွမ်းၵၼ်ၶႃႈ။ ဢေႃႈၶႃႈ မိူဝ်ႈၼႆႉ မွၼ်းမွၼ်းၶႃႈ မႂ်ႇသုင်ၶႃႈ။ မၼ်းၵႅၼ်ႇၶိူဝ်းယၢဝ်း ၵေႃႉဢၼ်ပိူင် သုင်သၼ်ႇၼႄပၼ်သဵၼ်ႈတၢင်းလုၵ်ႈဢွၼ်ႇ ပီႈၸွၼ်ယွင်ႈယေႃးၼမ်ႉၸႂ် ယိင်းႁၵ်ႉၶိူဝ်းယူႇ ႁၼ်ထိုင်ပုၼ်ႈမိူဝ်းၼႃႈ ယိင်းပဵၼ်ၵေႃႉသိမ်းပႅင်းၾိင်ႈငႄႈ ႁူဝ်ၸႂ်မေႃဝႆႉမိူၼ်ၼမ်ႉသႂ် ယုမ်ႉယဵၼ်ၵၢတ်ႇ သဵင်ဝၢၼ်ႁူၵႂၢမ်းလၢတ်ႈၼၢင်းဢူမ်ဢွၼ်ႇ ပဵၼ်သႅင်လီမီးၵႃႈၶၼ် တႃႇၶိူဝ်းတႄႉယဝ်ႉ။ ပဵၼ်မေႃသွၼ်ႁၵ်ႉလုၵ်ႈႁဵၼ်းလႄႈ မေႃသင်ႇသွၼ်ႁႂ်ႈလုၵ်ႈႁဵၼ်းလၵ်းလႅမ် ပဵၼ်ႁိုဝ်ၵေႃႈယဝ်ႉယိင်းဢိူၺ်း ၶၢတ်ႇႁႅင်းၸႂ် ၵၢၼ်လီပုၼ်ႈၸိူဝ်ႉၸၢတ်ႈၼႆႉ ဝႆႉၸႂ်ယၢဝ်းယၢဝ်းၵႂႃႇ။ မိူဝ်ႈလႆႈတုၵ်ႉယၢပ်ႇၵိၼ်ၵေႃႈ ၶႅၼ်းတေႃႈယိုၼ်ႈၵၼ်သေၶၢမ်ႇဢဝ် ယႃႇပၼ်သဵၼ်ႈတၢင်း ႁူင်းႁဵၼ်းဢွၼ်ႁၢမ်း ယႃႇပွႆႇၽႃႈဝၢင်းတႅတ်ႈ လုၵ်ႈႁဵၼ်းဢွၼ်ၼၢင်း ဢူဝ်ႈ ၶဝ်ပဵၼ်ၵူၼ်းဢၼ်လိုမ်းၸၢတ်ႈ ၼမ်ႉၸႂ်ယဵၼ် ၵွင်ႈလင်ယၢၼ်ၵႆလိုမ်းၶိူဝ်းၸဝ်ႈၵဝ်ႇ ၵွပ်ႈၼၼ်လႄႈ ယွၼ်းထႅင်ႈႁႅင်းၸႂ် ႁွင်ႉၵႂၢမ်းတွၼ်ႈထိုင် မေႃသွၼ်ၵေႃႈယိင်းဢိူၺ်း သိုပ်ႇသၢႆၸႂ်ပၼ်လိၵ်ႈတႆးၵႂႃႇလူး။ ႁူဝ်ၸႂ်မေႃဝႆႉမိူၼ်ၼမ်ႉသႂ် ယုမ်ႉယဵၼ်ၵၢတ်ႇ သဵင်ဝၢၼ်ႁူၵႂၢမ်းလၢတ်ႈၼၢင်းဢူမ်ဢွၼ်ႇ ပဵၼ်သႅင်လီမီးၵႃႈၶၼ် တႃႇၶိူဝ်းတႄႉယဝ်ႉ။ รับฟังข่าวต้นชั่วโมง 11 นาฬิกา กับ ไอวรินทร์ อนันทเมฆค่ะ อธิบดีกรมประมงยืนยันการปล่อยปลาผู้ล่า สามารถควบคุมการแพร่ระบาดของปลาหมอคางดำได้จริง อีกสักครู่กลับมาติดตามรายละเอียดค่ะ หากเปรียบประเทศไทยเป็นต้นไม้ใหญ่ที่ยืนหยัดมายาวนาน ยังรากแห่งขนบธรรมเนียมประเพณีและวัฒนธรรม